မႂ်ႇသုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆးႁဝ်းၶႃႈ တင်းသဵင်ႈၶႃႈဢေႃႈ။ ၽွင်းမိူဝ်ႈလႆႈၽၢတ်ႇယၢၼ် ဝၢၼ်ႈၵိူတ်ႇမိူင်းၼွၼ်းတူဝ်ၸဝ်ႈၵဝ်ႇသေ လႆႈၵႂႃႇၽႅဝ်တၢင်ႇတီႈတၢင်ႇလႅၼ် လႆႈၵႂႃႇၶူၼ်ႉၶဝ်ႈယူႇသဝ်းၸွမ်း ၵူၼ်းတၢင်ႇၶိူဝ်း ၵူၼ်းတၢင်ႇမိူင်းၶဝ်ၼၼ်ႉၼႆ ပီႈၼွင်ႉတႆးႁဝ်းၶႃႈ ၵမ်ႈၽွင်ႈ ႁဵတ်းႁႂ်ႈလိုမ်းလိၵ်ႈတႆး ၵႂၢမ်းတႆးၵႂႃႇၵေႃႈမီးၶႃႈၼေႃႈ။ ၵူၺ်းၵႃႈ ၼႂ်းၵႄႈၼၼ်ႉ ႁဝ်းၶႃႈသမ်ႉလႆႈၵႂႃႇႁၼ် ၵူၼ်းတၢင်ႇၶိူဝ်းၶဝ် ၵူၼ်းတၢင်ႇမိူင်းၶဝ် မိူၼ်ၸိူင်ႉၼင်ႇ ၸပၢၼ်ႇ ဢမေႇရိၵၢၼ်ႇၶဝ် ဢင်းၵိတ်ႉၶဝ် ပႃးၸဵမ်ၵူၼ်းထႆးၶဝ် ၵမ်ႈၽွင်ႈ သမ်ႉမႃးသူင်လွင်ႈလိၵ်ႈတႆး ၵႂၢမ်းတႆးသေလႄႈ ဢွၼ်ၵၼ်မႃးႁဵၼ်းလွင်ႈပိုၼ်းတႆးၼႆၵေႃႈ သမ်ႉမီးတင်းၼမ်ၼႆၼႆႉၵေႃႈ ပဵၼ်လွင်ႈတၢင်းဢၼ်လီဢဝ်ၵုင်ႇဢဝ်မုၼ်ၸွမ်းၸိူဝ်ႉၶိူဝ်းတႆးႁဝ်းၶႃႈတႄႉတႄႉၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈမီးတိုဝ်ႉတၢင်းလီသေ လႆႈမႃးႁူပ်ႉထူပ်းတင်း ၸဝ်ႈပၢႆၵမ် ပၢႆးမွၼ်း ၽၢႆႇထႆးၵေႃႉၼိုင်ႈၼႆၶႃႈၼေႃႈ ဢၼ်လႆႈတႅမ်ႈဢွၵ်ႇဝႆႉလွင်ႈပပ်ႉလိၵ်ႈၽိုၼ်လၢႆး ၵပ်းၵၢႆႇလူၺ်ႈလွင်ႈတႆးႁဝ်းၶႃႈ လၢႆလၢႆၽိုၼ်ၼႆ ၼၼ်ႉတႄႉၵေႃႈပဵၼ် ဒေႃႇတႃႇ ၶူးသွၼ် ဢမ်းၽွၼ်း ၸီႇရတီႇၵွၼ်းၼႆၶႃႈ။ မၼ်းၼၢင်းပဵၼ်ၵူၼ်း ၸႃႇတိ ၵုင်းထဵပ်ႈ ပၢင်းၵွၵ်ႇၼႆၶႃႈၼေႃႈ။ မၼ်းၼၢင်းလႆႈႁပ်ႉဝႆႉၶူး PhD ၽၢႆႇပၢႆးသၢႆႈတူင်ႇဝူင်းၵူၼ်း สังคมวิทยา และมนุษยวิทยา Social Science တီႈၸၼ်ႉၸွမ် မိူင်းထႅၵ်ႉသတ်ႉ ဢမေႇရိၵႃးၼႆၶႃႈ။ ယၢမ်းလဵဝ်ၵေႃႈ လႆႈၶိုၼ်းမႃးပဵၼ်ၶူးသွၼ်ယူႇဝႆႉတီႈ ၸၼ်ႉၸွမ်ဝဵင်းၵဵင်းမႂ်ႇၼႆၶႃႈဢေႃႈ။ ယဝ်ႉၵေႃႈ မၼ်းၼၢင်းၼႆႉ မေႃသူင်မေႃမိုတ်ႈယူႇၸွမ်းၼႂ်းတူင်ႇဝူင်းပီႈၼွင်ႉတႆးသေလႄႈ လဵပ်ႈႁဵၼ်းလွင်ႈတႆး မေႃတႅမ်ႈလိၵ်ႈတႆး မေႃလၢတ်ႈၵႂၢမ်းတႆးတင်းၼမ် ယဝ်ႉၵေႃႈ ယၢမ်ႈမိူဝ်းလႄႇမိူင်းတႆးမႃးယဝ်ႉၶႃႈၼႃႇ။ ပီႈၼွင်ႉတႆးႁဝ်းၶႃႈ မၢင်ၸိူဝ်းၼႆၵေႃႈ ယူႇၶႄႇတေယၢမ်ႈလႆႈႁၼ် မၢင်ၸိူဝ်းၼႆၵေႃႈ ယူႇၶႄႇတေယၢမ်ႈလႆႈငိၼ်းၸိုဝ်ႈလၢႆလၢႆၼႆလႄႈ မိူဝ်ႈၼႆႉႁဝ်းၶႃႈ တေမႃးႁူပ်ႉထူပ်း တွင်ႈထၢမ် ဢုပ်ႇဢူဝ်းတင်း ဒေႃႇတႃႇ ဢမ်းၽွၼ်းႁဝ်းၶႃႈၼႆၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၶူးသွၼ်ႁဝ်းၶႃႈ ယွၼ်ႉလွင်ႈတၢင်းၸိူင်ႉႁိုဝ်သေလႄႈ ႁဵတ်းႁႂ်ႈၶူးသွၼ်ႁဝ်းၶႃႈ သူၼ်ၸႂ်ၶဝ်ႈၸႂ်ၼိူဝ်လွင်ႈတႆးမႃး ဢမ်ႇႁူႉၶႃႈၼေႃႈ။ ဢေႃႈၶႃႈ ဢၼ်လွင်ႈတီႈၶႃႈ ႁဝ်းၶႃႈလႆႈပၵ်းၸႂ်လွင်ႈတႆးမႃးၼႆႉၶႃႈ မၼ်းတႄႇမႃးပဵၼ်လွင်ႈၽဵင်းၵႂၢမ်းတႆးၶႃႈၼေႃႈ။ ဢေႃႈ ႁဝ်းႁၼ်ဝႃႈ တႆးၵူႈၵေႃႉၵူႈၵေႃႉ တီႈမႃးႁဵတ်းၵၢၼ်ၵဵင်းမႂ်ႇၼႆႉ ပေႃးယိၼ်းထွမ်ႇၽဵင်းၵႂၢမ်းတႆးၵေႃႈ ၸႂ်ထိုင်မိူင်းတႆးၼႆႉၶႃႈၼေႃႈ။ ဢေႃႈ မၢင်ၵေႃႉၵေႃႈ မၢင်ၵေႃႉၵေႃႈ ၸႂ်ထိုင်မႄႈ မၢင်ၵေႃႉ ၸႂ်ထိုင်မိူင်းတႆးၼႆႉၶႃႈ။ ဢေႃႈ ပေႃးၼၼ် ၸႂ်ႈၶႃႈ ၶႃႈလႆႈပၵ်းၸႂ်မႃးဝႃႈ ၽဵင်းၵႂၢမ်းတႆးၼႆႉ မိူဝ်ႈပဵၼ်လုၵ်ႈတႆးမႃးယူႇတီႈၵဵင်းမႂ်ႇ မႃးယူႇတီႈမိူင်းထႆးၼႆႉ ပေႃးထွမ်ႇယိၼ်းယဝ်ႉ တေႁၼ်ထိုင်မိူင်းတႆးဝႃႈႁိုဝ် ၸိူင်ႉၼၼ်ၶႃႈ။ ယဝ်ႉၵမ်းၼႆႉ ၶူးႁဝ်းသမ်ႉဝႃႈ လႆႈမိူဝ်းဢႅဝ်ႇၽႅဝ် လႄႇၽႅဝ်တီႈမိူင်းတႆးမႃးပႃးၼႆၶႃႈၼေႃႈ။ ဢေႃႈၶႃႈ။ မိူဝ်းၽႅဝ်တၢင်းပုၼ်ႉႁေ မိူဝ်းႁၼ်ပီႈၼွင်ႉတႆး တီႈယူႇၼႂ်းမိူင်းတႆး ယဝ်ႉၵေႃႈ မိူဝ်းႁၼ်မိူင်းတႆးၼႆ ၼႂ်းၵၢင်ၸႂ်ၶူးႁဝ်းၶႃႈ လူးပဵၼ်ၸိူင်ႉႁိုဝ်ဝႆႉၽွင်ႈၶႃႈ။ ဢေႃႈၶႃႈ ဢၼ်ထီႉၼိုင်ႈၼႆႉ ႁဝ်းႁၼ်ဝႃႈ မိူင်းတႆးၼႆႉ ႁၢင်ႈလီ ႁၢင်ႈလီၶႃႈၼေႃႈ။ ႁၢင်ႈလီ။ ဢေႃႈၶႃႈ မိူဝ်ႈၵွၼ်ႇလႄႇမႃး ၵူႈတီႈၵူႈတၢင်းၵေႃႈ ႁၼ်ဝႃႈ မိူင်းတႆးႁၢင်ႈလီ ဢၼ်တၢင်းၵႂႃႇၼႆႉၵေႃႈ ယၢပ်ႇဢိတ်းၶႃႈ။ ၵူၺ်းၵႃႈဝႃႈ ဢေႃႈ ၼႃးၵေႃႈလီ လွႆၵေႃႈလီ ၼမ်ႉၵေႃႈလီၶႃႈ။ ၵူႈလွင်ႈၵူႈလွင်ႈၵေႃႈ ႁၢင်ႈလီတႄႉၶႃႈ။ ၶႃႈ သမ်ႉမိူင်းတႆးၵေႃႈ ႁဵတ်းၼႃးၼႆႉၵေႃႈ ၵိၼ်လႆႈ 3 ပီ ၸိူင်ႉၼၼ်ၼႆၶႃႈ။ လိၼ်လီ ၼမ်ႉလီ ၵူၼ်းၵေႃႈလီၶႃႈ။ ဢေႃႈၶႃႈ ၵူၺ်းၵႃႈဝႃႈ ပေႃးႁဝ်းႁၼ်မႃးၼႆ ႁဝ်းၵေႃႈဢဵတ်းလူၶႃႈၼေႃႈ ဢဵတ်းလူ ဢေႃႈ တႆးတီႈမႃးပႅတ်ႈၽၢတ်ႇမိူင်း မႃးႁဵတ်းၵၢၼ်ယူႇတီႈမိူင်းထႆးၼႆႉၶႃႈ။ ၵေႃႈဝႃႈ ဢေႃႈၶႃႈ တီႈမိူင်းတႆးၼႆႉၵေႃႈ ၵူႈလွင်ႈၵူႈလွင်ႈၵေႃႈလီတႄႉ ဢၼ်ၼၼ်ႉၵေႃႈပဵၼ်လွင်ႈတီႈႁဝ်းလႆႈႁၼ်မႃး။ ဢၼ်ထႅင်ႈလွင်ႈၵေႃႈပဵၼ်လွင်ႈ လွင်ႈၾိင်ႈငႄႈၾိင်ႈထုင်းတီႈမိူင်းတႆးၼႆႉၵေႃႈ ပဵၼ်လွင်ႈဢၼ်ပဵၼ်ၶေႃႈလီတေႃႇႁဝ်းတီႈလႆႈႁၼ်မႃးၼႆႉၶႃႈ။ ဢေႃႈ ဢေႃႈၶႃႈ ပေႃးၸိူင်ႉၼၼ်လႄႈ လႆႈဝႃႈ လႆႈမိူဝ်းႁၼ်မႃးတင်းၼမ်ဢေႃႈၶႃႈၼေႃႈ။ ၸႂ်ႈၶႃႈ။ ယဝ်ႉၵေႃႈ မိူဝ်းဢုပ်ႇတေႃႇပီႈၼွင်ႉတႆးတၢင်းပုၼ်ႉၶႃႈ လူးပဵၼ်ၸိူင်ႉႁိုဝ်ဝႆႉၶႃႈ။ ဢေႃႈ ဢေႃႈ မိူဝ်ႈႁဝ်းၵႂႃႇပွၵ်ႈထီႉၼိုင်ႈ ဢွၼ်တၢင်းသုတ်းၼႆႉ ႁဝ်းၵေႃႈဢမ်ႇပေႃးပွင်ႇၸႂ်ၵၼ်ၶႃႈၼေႃႈ။ ဢေႃႈ သမ်ႉလႆႈၵႂႃႇလၢႆလၢႆတီႈ မိူၼ်ဝႃႈ ၵႂႃႇတီႈမိူင်းမၢဝ်းၸိူင်ႉၼၼ် ၼမ်ႉၶမ်း ဢေႃႈၶႃႈ မူႇၸေႊၸိူင်ႉၼၼ် ဢေႃႈ မိူဝ်ႈဢွၼ်တၢင်းၵေႃႈ လၢတ်ႈၵၼ်ပေႃးပွင်ႇၶႃႈၼေႃႈ။ ၵေႃႈ ဢေႃႈၶႃႈ ၵႂႃႇမႃး ၵႂႃႇမႃးၵေႃႈ ပွင်ႇမႃးၶႃႈ။ မိူဝ်ႈဢွၼ်တၢင်းၼႆႉ တီႈႁဝ်းတႅမ်ႈပပ်ႉလိၵ်ႈၼႆႉၵေႃႈ ပဵၼ်လွင်ႈတႆးပႃးၼေႃႈ လႄႈ ယူႇၼႂ်းလွင်ႈဢႃႇသီႇယၼ်ႇၼႆႉၶႃႈၼေႃႈ။ ဢေႃႈ ဢၼ်ၼၼ်ႉပဵၼ်ဢၼ်တီႈႁဝ်းတႅမ်ႈမႃး ဢွၼ်တၢင်းသုတ်းၼႆႉၶႃႈ။ ၵေႃႈမီးလွင်ႈတႆး ၵဵဝ်ႇၵပ်းၵၢႆႇလွင်ႈၽဵင်းၵႂၢမ်းတႆး ဢေႃႈ ၶႃႈ ၵႂၢမ်းၸၢႆးထီးသႅင်ၶဝ် ၸၢႆးသၢႆမၢဝ်း ၸၢႆးၶမ်းလဵၵ်းတႅမ်ႈၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈပဵၼ်လွင်ႈဢၼ်ၼၼ်ႉ ယဝ်ႉၵေႃႈ ပေႃးဝၢႆးမႃးၼႆႉ ႁဝ်းလႆႈတႅမ်ႈလွင်ႈၽဵင်းၵႂၢမ်းတႆး ပဵၼ်ပပ်ႉလိၵ်ႈဢင်းၵိတ်ႉၼႆႉၶႃႈၼေႃႈ။ ဢေႃႈ ဢၼ်ၼၼ်ႉ ၶႃႈ ၵေႃႈလႆႈတႅမ်ႈမႃးဝႃႈ ပဵၼ်လွင်ႈတီႈဝႃႈ ပဵၼ်လွင်ႈၽဵင်းၵႂၢမ်းတႆးလၢႆလၢႆၶႃႈ။ ၶႃႈ ဢၼ်ၼၼ်ႉၵေႃႈပဵၼ်ပပ်ႉလိၵ်ႈဢင်းၵိတ်ႉၶႃႈ။ ယဝ်ႉပေႃးဝၢႆးမႃးၼႆႉၵေႃႈ ႁဝ်းလႆႈႁၼ်ထိုင်ဝႃႈ တႆးတီႈၵဵင်းမႂ်ႇၼႆႉၵေႃႈ မီးၼမ်ၶႃႈၼေႃႈ။ ယဝ်ႉၵေႃႈ ဢၼ်သႅင်ၶၢႆၶဝ်ႈၽၵ်း သႅင်ၶူဝ်း သႅင် သႅင်ၶၢႆထူင်း ၶၢႆၶမ်းၼႆႉၶႃႈၼေႃႈ ၵေႃႈတႅမ်ႈပဵၼ်လိၵ်ႈတႆးၼႆႉၶႃႈၼေႃႈ။ ဢေႃႈ ၸႂ်ႈဢေႃႈ။ ဢေႃႈ ၸႂ်ႈ။ ပေႃးၼၼ် ႁဝ်းၵေႃႈလႆႈပႃးၸႂ်မႃးဝႃႈ ပၢႆးလိၵ်ႈၵဵင်းမႆႇၼႆႉ လႆႈၸႂ်ႉတီႈၵဵင်းမႆႇၼႆႉ ၸႂ်ႉမိူင်းၵဵင်းမႆႇၼႆႉ ၸႂ်ႉႁဵတ်းပွႆးသၢင်ႇလွင်း ပွႆးသၢင်ႇလွင်းႁေ ဢေႃႈၶႃႈ လွင်ႈပွႆးပီမႂ်ႇတႆးႁေ ဢေႃႈ ယဝ်ႉၵေႃႈပဵၼ်လွင်ႈၵပ်းၵၢႆႇလွင်ႈဝိထယုတႆးၼႆႉၶႃႈၼေႃႈ။ ႁူင်းပွႆႇသဵင်တႆး ႁူင်းပွႆႇသဵင်တႆးၼႆႉၶႃႈ။ ဢေႃႈၶႃႈ ပဵၼ်လွင်ႈတီႈဝႃႈ တႆးတီႈယူႇၵဵင်းမႆႇၼႆႉ ပဵၼ် သုၼ်ႇၼိုင်ႈၼႆႉၶႃႈၼေႃႈ ၶွင်ၵူၼ်းမိူင်းၵဵင်းမႆႇ ၸိူင်ႉႁိုဝ်ၼႆႉၶႃႈ။ ဢေႃႈၶႃႈ ဢေႃႈၶႃႈ ၶဝ်ၵေႃႈၶႂ်ႈယွၼ်းႁႂ်ႈၵူၼ်းၵဵင်းမႆႇၼႆႉႁပ်ႉ ယွမ်းႁပ်ႉၵူၼ်းတႆးမႃးၼႆႉၶႃႈၼေႃႈ။ ဢေႃႈ ၵေႃႈလႆႈတႅမ်ႈပပ်ႉလိၵ်ႈဢၼ်ၼႆႉဢွၵ်ႇမႃးၼႆႉၶႃႈ။ သမ်ႉမီး ဢေႃႈၶႃႈ ပပ်ႉလိၵ်ႈထႅင်ႈၼိုင်ႈပပ်ႉၶႃႈၼေႃႈ။ ဢၼ်ၼၼ်ႉ ဢေႃႈၶႃႈ ၵေႃႈပဵၼ်လွင်ႈတီႈၸိုဝ်ႈဝႃႈ ဢၼ် 55 ပီ ขบวนการกู้ชาติไทยใหญ่ ၶႃႈၼေႃႈ။ ဢေႃႈၶႃႈ ၵေႃႈပဵၼ်ၵႂၢမ်းတႆးဝႃႈႁိုဝ်ၶႃႈလႃႇ။ ၶွပ်ႈၶူပ်ႇ 55 ၸႂ်ႈဢေႃႈ ပီ ၶွပ်ႈၶူပ်ႇ 55 ပီ ဢၼ်ႁဵတ်းၵၢၼ်တႃႇဝၢၼ်ႈမိူင်းၼႃႇ ၵၢၼ်တႃႇဝၢၼ်ႈမိူင်းမႃးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼၼ်ႉၼႆႉ ႁဝ်းၵေႃႈဢမ်ႇလႆႈတႄႇမႃးပဵၼ်တင်းဢႃႇၸၢၼ်ႇၶိုၼ်းသၢႆႁေ တင်းလုင်းသႅင်ၸိုၼ်ႈ ႁေ လႆႈတႄႇမႃးၼႆႉ ၶဝ်ဝႃႈၶဝ်ၵေႃႈမီးပၢႆးဝူၼ်ႉဝႃႈ ဢၼ်တီႈပဵၼ်လုၵ်ႈပဵၼ်သိုၵ်းဢွၼ်တၢင်းႁိုင်မႃးလၢႆပီယဝ်ႉၼႆႉ ဢေႃႈၶႃႈ လူဝ်ႇလႆႈႁဵတ်းပဵၼ်ပၼ်းထိုၵ်းၼႆၶႃႈၼေႃႈ။ ဢၼ်လွင်ႈပိုၼ်ႉၶွင်သိုၵ်းတႆးၼႆႉ လွင်ႈ ဢေႃႈ ဢၼ်ဝၼ်းလုၵ်ႉၽိုၼ်ႉ ဝၼ်းၵၢၼ်လုၵ်ႉၽိုၼ်ႉၼႆၶႃႈၼေႃႈ ပဵၼ် ဢေႃႈၶႃႈ ႁိုဝ် ပေႃးၼၼ်ၼႆႉ ႁဝ်းၵေႃႈလႆႈ ဢိၼ်ႇထဝိဝ်းမႃး သမ်ၽၢတ်ႈမႃးထႅင်ႈ ဢေႃႈ ၵူၼ်းတီႈ ၶႃႈ ပဵၼ်သိုၵ်းလၢႆလၢႆၼႆၶႃႈ။ ဢၼ်ၼၼ်ႉၵေႃႈပဵၼ်လွင်ႈၽဝသိုၵ်းတႆးႁဝ်းၼႆၶႃႈ။ ၶႃႈ ဢၼ်ၼၼ်ႉ ၶွပ်ႈၶူပ်ႇ 55 ပီၶႃႈၼေႃႈ။ ဢေႃႈၶႃႈ ၶွင်ၽဝၸၢတ်ႈပၢၼ်သိုၵ်းတႆးၼၼ်ႉၶႃႈၼေႃႈ။ ၸႂ်ႈၶႃႈ လႆႈယူႇလႆႈၵိၼ်ၸိူင်ႉႁိုဝ် လႆႈယူႇ လႆႈၵိၼ်ၸိူင်ႉႁိုဝ် ၶႃႈ ပဵၼ်လွင်ႈၵူၼ်းဢွၼ်ႇဢွၼ်ႇ ၵူၼ်း ဢမ်ႇၸႂ်ႈၵူၼ်းလူင်ၶႃႈ ပဵၼ်လွင်ႈသိုၵ်းယူဝ်းယူဝ်း သိုၵ်းဢွၼ်ႇဢွၼ်ႇ သိုၵ်းဢွၼ်ႇဢွၼ်ႇ သိုၵ်းတီႈ လုၵ်ႈသိုၵ်း လုၵ်ႈသိုၵ်းႁေ ၵူၼ်းထဝ်ႈတီႈဝႃႈ ၽၢၼ်ႇမႃး 50 ပီၼႆႉ ဝႃႈသိုၵ်းႁဝ်းမိူဝ်ႈတႄႇမႃးပဵၼ်ႁိုဝ် မိူဝ်ႈလဵဝ်ပဵၼ်ႁိုဝ် ၸိူင်ႉၼၼ်ၶႃႈ။ ပေႃးၸိူင်ႉၼၼ်ၼႆ လႆႈဝႃႈ ဢၼ်ၶူးႁဝ်းၶႃႈတႅမ်ႈၼႆႉ ဢၼ်ၽၢႆႇထႆးၵေႃႈမီး ၽၢႆႇဢင်းၵိတ်ႉၵေႃႈမီးၼႆၶႃႈ။ ဢေႃႈ ၸႂ်ႈၶႃႈ။ ၽၢႆႇတႆးၶႃႈ လုၵ်ႉၸွင်ႇလႆႈတႅမ်ႈၽွင်ႈၶႃႈ။ ၽၢႆႇတႆးၵေႃႈ ပႆႇလႆႈတႅမ်ႈၶႃႈ လိၵ်ႈတႆးဢမ်ႇပေႃးမေႃလီလီၶႃႈ။ ၶူးႁဝ်း ႁဵၼ်းၵႂၢမ်းတႆးမႃးတီႈလႂ် ယဝ်ႉၵေႃႈ ႁဵၼ်းလိၵ်ႈတႆးမႃးတီႈလႂ် ယဝ်ႉၵေႃႈ ၸွင်ႇယၢပ်ႇၼႆၶႃႈ။ လိၵ်ႈတႆးၼႆႉ ပေႃးပဵၼ်ထႆးၼႆႉၵေႃႈ ဢမ်ႇပေႃးယၢပ်ႇၶႃႈ။ ဢေႃႈ လိၵ်ႈမၢၼ်ႈၼႆႉ ယၢပ်ႇတႄႉ။ ယဝ်ႉၵေႃႈ လဵၼ်ႈ ဢမ်ႇပေႃးႁိုင်ပေႃးၼၢၼ်းၶႃႈ လဵၼ်ႈ 1 လိူၼ် 2 လိူၼ်ၵူၺ်း။ ဢေႃႈ ၵေႃႈပေႃးမေႃမႃး ဢိတ်းဢိတ်းဢွတ်းဢွတ်း တႄႉတႄႉ ၵႂၢမ်းတႆးႁဝ်းၵေႃႈ ဢမ်ႇပေႃးမေႃ ဢမ်ႇပေႃးပီႇလီလီၶႃႈၼေႃႈ။ ဢၼ်တီႈလဵပ်ႈႁဵၼ်းမႃးၵေႃႈ လဵပ်ႈႁဵၼ်းမႃးလႆႈႁိုင်ယဝ်ႉၶႃႈ။ လဵၼ်ႈမႃးတီႈၵဵင်းမႆႇၼႆႉၶႃႈ။ ဢေႃႈၶႃႈ ပေႃးဝႃႈၶႂ်ႈလူၶႂ်ႈဢၢၼ်ႇလႄႈ ၶႂ်ႈပၼ်ႁႅင်းပပ်ႉၶူးႁဝ်းၼႆ တီႈလႂ်ၵေႃႈ ႁႃသိုဝ်ႉလႆႈတီႈလႂ်ၽွင်ႈၶႃႈၼေႃႈ။ ဢေႃႈၶႃႈ ဢၼ်ပပ်ႉၼႆႉၵေႃႈ ႁႃသိုဝ်ႉလႆႈတီႈလၢၼ်ႉပပ်ႉလိၵ်ႈ ၼႂ်းမိူင်းၵဵင်းမႆႇ လၢၼ်ႉယႂ်ႇယႂ်ႇလူင်လူင်လၢႆလၢႆ ဢေႃႈ ၼႆၶႃႈၼေႃႈ။ သမ်ႉ ဢေႃႈၶႃႈ ဢၼ်တီႈပဵၼ်လွင်ႈၵပ်းၵၢႆႇလွင်ႈတႆးၵဵင်းမႆႇ လွင်ႈၼႆႉႁေ သမ်ႉဢၼ်ၼႆႉႁေၼႆႉၵေႃႈ ႁႃသိုဝ်ႉလႆႈတီႈ ၶၼသင်ၶူမ်းသၢတ်ႇ တီႈ မေႃးၶျေႃး ၼႆၶႃႈၼေႃႈ။ ဢေႃႈ ပဵၼ်သုၼ်သိုၵ်းသႃၶျႃႇတိၽၼ်းၼႆၶႃႈၼေႃႈ။ ဢေႃႈ ဢေႃႈၶႃႈ ၶွင် မေႃးၶျေႃး ၼႆၶႃႈ။ ၸၼ်ႉၸွမ်ၵဵင်းမႆႇၼႆၶႃႈၼေႃႈ။ ၵဵင်းမႆႇ မေႃးၶျေႃး ၼႆၶႃႈၼေႃႈ။ ဢေႃႈၶႃႈ ၵေႃႈၽၢၵ်ႇတၢင်းႁၼ်ထိုင် ပီႈၼွင်ႉတႆး ၵူႈၵေႃႉၵူႈၵေႃႉ တီႈႁဵတ်းၵၢၼ်ယူႇတီႈမိူင်းထႆးၶႃႈၼေႃႈ။ ၶႃႈ သမ်ႉၵေႃႈ ၽူႈၶဝ်ႈထိုင်ႁဵတ်းၵၢၼ်ၼႆႉၵေႃႈ ၽၢၵ်ႇတွၼ်ႈဝႃႈ ႁႂ်ႈယူႇလီၵိၼ်ဝၢၼ်သေၵမ်းၶႃႈ ၵူႈၵေႃႉၵူႈၵေႃႉၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁဝ်းၶႃႈလႆႈမႃးႁူပ်ႉထူပ်းတင်း တွၵ်ႇတႃႇဢမ်းၽွၼ်းႁဝ်းၶႃႈသေလႄႈ လႆႈဢုပ်ႇဢူဝ်းတွင်ႈထၢမ်ၶေႃႈၵႂၢမ်းၼႂ်းၸႂ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ မိူဝ်းၼႃႈမႃးၼႆႉၵေႃႈ ၶႅၼ်းတေႃႈပႂ်ႉသိုပ်ႇပၼ်ႁႅင်းထႅင်ႈ တွၼ်ႈၵၢၼ်မႂ်ႇ ဢၼ်တေဢွၵ်ႇမႃးထႅင်ႈသေၵမ်းၶႃႈ။ မႂ်ႇသုင်ၶႃႈ။